မႂ်ႇသုင်ၶႃႈ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၵၼ်ၼႆႉၶႃႈၼႄႇ ၸွႆႈတဵၵ်း သပ်ႉသၶရၢႆႉ ပၼ်သေ တဵၵ်းပၼ်တီႈႁိင်ႇလမ်လမ်ၼၼ်ႉသေၵမ်းၶႃႈ။ သွင် သၢမ်။ မႂ်ႇသုင်ၶႃႈ။ မႂ်ႇသုင်။ ၵေႃႈမႃးၵီႈလူး မၼ်းဢၼ်ၼွင်ႇလူင်ႁႂ်ႈၼၼ်ႉႁႂ်ႈလႄႈ။ မႂ်ႇသုင်ၶႃႈ။ ဢၢႆႈဢွမ် မၼ်းၵေႃႈပိၼ်ႈမႃးတူၵ်းၼွင်ၶမ်ႈၼႆႉၵမ်း ၶူဝ်ၵၼ်လႆႈလႆႈၵေႃႈ ပၼ်ၸႂ်လႆႈၵေႃႈ ဢဝ်ၼႆႉသႂ်ႇၼႂ်းထူင်ၼႆႉဝႆႉလႄႈ။ ၶွင်ၶိုဝ်ၼႆႉ ယၢင်ႇၶႂ်ႈဝႃႈႁႃႉ။ ယႃႇပိုတ်ႇမၼ်းဢိူဝ်ႈ။ ဢေႃႈ ဢဝ်ပႆတူၺ်း။ ပိူၼ်ႈဝႃႈ ၵီႈႁႂ်ႈမၼ်း ယႃႇပေယၢၼ်း ယႃႇပေ ၼႆႉ ၸႂ်ႈၼႆႉ မၼ်းႁၼ်ဢဝ်ၼႃႇၵၼ်ၼႆႉ မၼ်းႁၼ်လူး။ ၼိုင်ႈ သွင် သၢမ်။ မႂ်ႇသုင်ၶႃႈ။ မၼ်းလႆႈၶႂ်ႈၶူဝ်ဢီႈသင်ၼႃႇ မီးယၢင်ႇလီၶႂ်ႈၶူဝ်ၼႆႉ။ တွင်းၸဵပ်းၼႃႇ။ ယၢင်ႇၵေႃႈ မႂ်ႇသုင်ၶႃႈ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၼႆႉၼႆႉ ၸူဝ်ႈပႆႇတူၺ်းဝီႇတီႇဢူဝ်ႇၼႆႉၼႆႉ တဵၵ်း သပ်ႉသၶရၢႆႉ ပၼ်သေယဝ်ႉ တဵၵ်းပၼ်တီႈႁိင်ႇလမ်လမ်ၼႆႉသေၵမ်းၶႃႈ။ ဢေႃႈ ၼိုင်ႈ သွင် သၢမ်။ လႃႈ ၶီႈလႆႈ လႃႈ ၶီႈလႆႈၶႃႈ။ ၼိုင်ႈ မႂ်ႇသုင်ၶႃႈ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၼႆႉ ၸွႆႈတဵၵ်း သပ်ႉသၶရၢႆႉ ပၼ်သေ တဵၵ်းပၼ်တီႈႁိင်ႇလမ်လမ်။ ၼင်ႇၼႆ သီႇလီႇၵေႃႈ ပေႃးႁႂ်ႈလိူဝ်ၼင်ႇၼႆလႄႈ။ မၼ်းတေလႆႈၾူၼ်တူၵ်းဢႃႈ မၼ်းယွႆႈဢဝ်ၵၼ်ၼႆႉ မၼ်းၶေႃးႁႃယႂ်ႇၼႃႇဝႃႈ။ မႃးလႄႈၶႃႈ။ ပေႃးလႆႈၵႄႈလႄႈ။ ဢဝ် ၼိုင်ႈ သွင် သၢမ်။ မႂ်ႇသုင်ၶႃႈ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၵၼ်ၼႆႉၶႃႈၼႄႇ ၸွႆႈတဵၵ်း သပ်ႉသၶရၢႆႉ ပၼ်သေ တဵၵ်းပၼ်တီႈႁိင်ႇလမ်လမ်ၼၼ်ႉသေၵမ်းၶႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် ၶႂ်ႈပၼ်ႁႅင်းၶွင် ယူႇထုပ်ႉ တႆးပေႃးၼႆၸိုင် ယႃႇလိုမ်းတဵၵ်း သပ်ႉသၶရၢႆႉ ပၼ်ၶွင်ဢၼ်ၼႆႉသေၵမ်းၶႃႈ။ ဝီႇတီႇဢူဝ်ႇမၼ်းၵေႃႈ ၶႃႈဢဝ်လူင်းဝႆႉပၼ်ယူႇၶႃႈဢေႃႈ။ မႂ်ႇသုင်ၶႃႈ။